ဢေႃႈၶႃႈ ၼွင်ႉၼွင်ႉၶဝ် တင်းမူတ်းတင်းသဵင်ႈၶႃႈ ၵဵဝ်ႇလူၺ်ႈလွင်ႈ ၵၢၼ်ၽုၵ်ႇတႅင်တဝ်ႈၶႃႈၼေႃႈ။ ဢၼ်ၼႆႉ ၶူးသွၼ်မႃးသွၼ်ပၼ်ၼွင်ႉၼွင်ႉၶဝ် တီႈဢၼ်မၼ်းဢဝ်ၵႂႃႇၸႂ်ႉၵၼ်ၼႆၵမ်းလဵဝ်ၶႃႈၼေႃႈ။ ပေႃးဝႃႈႁဝ်းမေႃပွင်တူဝ်မၼ်းဢိတ်း မေႃလေႃးတူဝ်မၼ်းဢိတ်း ဢဝ်မႃးၽိုၵ်းဢၢၼ်ႇၸိူင်ႉၼႆၶႃႈၼေႃႈ။ ၼွင်ႉၼွင်ႉၶဝ်ၵေႃႈလႆႈတီႈဝႃႈ ဢူၺ်း မေႃဢၢၼ်ႇယဝ်ႉၶႃႈ မေႃတႅမ်ႈ ႁႂ်ႈတွင်းဝႆႉ ပိၵ်ႉသမ်ႉဝႃႈ မႃးသွၼ်မၼ်းၵႃႈၼႆႉၵေႃႈ ႁႂ်ႈတႅမ်ႈၼမ်ၼမ် မိူၼ်တီႈဢၼ်ၼွင်ႉၶဝ်ႁၼ်ၼႆႉၼႃႇ ႁႂ်ႈတႅမ်ႈ ႁႂ်ႈမၼ်းလႆႈမွၵ်ႈသီႇႁႃႈဝၢင်း တႅမ်ႈၸွမ်း ဢၢၼ်ႇၸွမ်း ဢၢၼ်ႇၸွမ်းသဵင်မၼ်းမႃး။ ၼွင်ႉၼွင်ႉၶဝ် တူၺ်းလိၵ်ႈတႆး တီႈဢၼ်ၶူးတႅမ်ႈဝႆႉတၢင်းတႂ်ႈၼႆႉၶႃႈၼႃႇ။ ပေႃးပဵၼ်တူဝ်သဵင်တႅမ်ႈ ပေႃးပဵၼ်တူဝ်သဵင်တႅမ်ႈ မၼ်းတေမီးတူဝ်ႁေႃႁိပ်ႇယူႇတၢင်းၼႃႈ ၸွင်ႇၼွင်ႉၶဝ်ႁၼ်။ လၢတ်ႈငၢႆႈငၢႆႈၼေႃႈ လၢတ်ႈငၢႆႈငၢႆႈ တူဝ်သဵင်သုင် ဢမ်ႇမီးယၵ်းၸမ်ႈၸမ်ႈၼႃႈ ပေႃးပဵၼ်တူဝ်သဵင်တႅမ်ႈ ဢွၵ်ႇသဵင်ၸမ်ႈၼႃႈၼေႃႈ။ ပိၵ်ႉသမ်ႉဝႃႈ မၼ်းမိူၼ်သဵင်ယၵ်းၸမ်ႈယူႇသေတႃႉၵေႃႈ ႁႂ်ႈၼွင်ႉၼွင်ႉၶဝ် ပွင်ႇၸႂ်ဝႆႉဝႃႈ ပေႃးပဵၼ်တူဝ်သဵင်တႅမ်ႈ ပဵၼ်သဵင်ၸမ်ႈၼႃႈ၊ ပေႃးပဵၼ်တူဝ်သဵင်တၢင် ႁႂ်ႈဢွၵ်ႇသဵင်ယၵ်းၸမ်ႈၼေႃႈ။ ဢေႃႈၶႃႈ တူဝ်ထီႉၼိုင်ႈၼႃႇၼွင်ႉၼႃႇ ၸမ်ႈ ပဵၼ် တွင်ႉ ဢႃႇ သႆႇ ပတ်ႉ ၸေႃးၸၢၼ်းၼႆႉ ပဵၼ်တႃႉၽႅတ်ႈၼႃႇၼွင်ႉၼႃႇ၊ ၸႂ်ၼႆႉ ပဵၼ်မႆႉၵႆၼႃႇ၊ လၢႆ ယၢင်ႇ ၸွင်ႇၼွင်ႉၶဝ်ႁၼ်ၶႃႈ။ လေႃးလိင်း ပဵၼ်တူဝ်သဵင်တႅမ်ႈ ၸွင်ႇၸႂ်ႈၶႃႈ။ မၼ်းတေလႆႈမီးႁေႃႁိပ်ႇယူႇတၢင်းၼႃႈ ၸင်ႇၵွႆႈယဵၼ်းပဵၼ်တူဝ်သဵင်သုင်။ သဵင်သုင် မၢႆထိုင်ဝႃႈ မၼ်းမီးသဵင်ၸမ်ႈၼႃႈၼေႃႈ။ ၸွင်ႇႁၼ်ၶႃႈ လိၵ်ႈတႆးၼႆႉ ၸွင်ႇႁၼ် မၼ်းမီးသဵင်ၸမ်ႈၼႃႈ။ ယၢင်ႇၶႃႈ ယၢင်ႇၼႆႉ ပဵၼ်တူဝ်သဵင်တႅမ်ႈ ၸွင်ႇၸႂ်ႈၶႃႈ။ ပေႃးမီးဢေႃးဢၢင်ႇၼႆႉ ပဵၼ်သဵင်ယၢင်ႇၼႃႇ ၸမ်ႈတႂ်ႈၼႃႇၼွင်ႉၼႃႇ။ ဢၼ်ၼႆႉ ၼွင်ႉၼွင်ႉၶဝ် တီႈႁဵၼ်းငဝ်ႈမၼ်းမႃးၼႆႉ တေႁူႉတီႈပွင်ႇလီ။ ၶူးတေဢမ်ႇပေႃးသပ်းလႅင်းၼမ်ၼႆၵေႃႈ ၵႃႈႁိုဝ်ၼႃႇ ၶူးတေဢမ်ႇလၢတ်ႈၼမ်ၼမ် ဝီႇတီႇဢူဝ်ႇမၼ်းတေဢမ်ႇယၢဝ်းၼၼ်ႉၶႃႈၼေႃႈ။ ၵဵဝ်ႇလူၺ်ႈလွင်ႈၵၢၼ်ဢွၵ်ႇသဵင်ၶႃႈ ၼွင်ႉၼွင်ႉၶဝ် ၵႂႃႇႁဵၼ်းငဝ်ႈမႃးၶႃႈၼႃႇ။ ပေႃးဝႃႈ ၵေႃႉလႂ်လႆႈတႅမ်ႈမႃးႁၼ်ၵူၺ်းၼႆ သင်ႇပပ်ႉမၼ်းၶႃႈ သင်ႇပပ်ႉၼႃႇၼွင်ႉၼႃႇ သိုဝ်ႉပပ်ႉမၼ်းၵႂႃႇၼႃႇ တေယူႇဝႆႉၼႂ်းပပ်ႉၸၼ်ႉငဝ်ႈၸၼ်ႉၼိုင်ႈမူတ်းၶႃႈ။ พื้นที่ต้องเหมาะสม แหล่งน้ำต้องมี และปุ๋ยที่ดี มีคุณภาพ เพราะการปลูก ဢၼ်ၼႆႉ ႁဝ်းဢွၵ်ႇသဵင်ဝႃႈ ပလူၵ်ႇ ၼႃႇၼွင်ႉၼႃႇ၊ ႁဝ်းဢမ်ႇဢွၵ်ႇသဵင်ဝႃႈ ပလူၵ်ႇ ၼႃႇ၊ ဢမ်ႇဢွၵ်ႇသဵင်တိုတ်ႉသွင်ၼႃႇ။ แตงโมถ้าขาดปุ๋ยก็เปรียบกับคน ၵမ်းၼႆႉ ၶဝ်တေဢၢၼ်ႇပၼ်ဝႆးဝႆးထႅင်ႈၵမ်းၼႃႇ။ จำเป็นต้องอาศัยปัจจัยหลายอย่าง พื้นที่ต้องเหมาะสม แหล่งน้ำต้องมี และปุ๋ยที่ดี มีคุณภาพ เพราะการปลูกแตงโม ถ้าขาดปุ๋ยก็เปรียบกับคน ၼႆႉ ပေႃးၼွင်ႉၼွင်ႉၶဝ် မေႃဢၢၼ်ႇၸိူင်ႉၼႆယဝ်ႉၼႆ ႁႂ်ႈၽိုၵ်းဢၢၼ်ႇဝႆးဝႆးၵႂႃႇၸိူင်ႉၼႆ ယဝ်ႉၵေႃႈ တႅမ်ႈဢၢၼ်ႇတူၺ်းတူင်ႇႁႂ်ႈလႆႈ။ ပေႃးၼွင်ႉၶဝ်တႅမ်ႈၵႂႃႇၼႆ ယႃႇပေတူၺ်းလိၵ်ႈတႆးၼႃႇ ယႃႇပေတူၺ်းလိၵ်ႈတႆး ယဝ်ႉၵေႃႈ ၽိုၵ်းဢွၵ်ႇသဵင်ၸွမ်းသဵင်ၶူးသွၼ်ၼႃႇ။ ၸွင်ႇၶဝ်သဵင်ၵဝ်မၢၼ်ႇၼႃႇ မၢၼ်ႇၼႃႇၼႆ ထွမ်ႇသဵင် ယဝ်ႉၵေႃႈ ဝႃႈၵႂႃႇၸွမ်းမၢၼ်ႇမၢၼ်ႇၼႃႇ ထႅင်ႈၵမ်းၼႃႇ။ จำเป็นต้องอาศัยปัจจัยหลายอย่าง พื้นที่ต้องเหมาะสม แหล่งน้ำต้องมี และปุ๋ยที่ดี มีคุณภาพ เพราะการปลูกแตงโม ถ้าขาดปุ๋ยก็เปรียบกับคน တီႈပွင်ႇမၼ်းၶႃႈၼေႃႈ ၸမ်ပဵၼ်ၶႃႈ ၸမ်ပဵၼ် တွင်ႉဢႃႇသႆႇ ပတ်ႉၸႆးလၢႆယၢင်ႇၼႆႉ မၼ်းၸမ်ပဵၼ် မိူၼ်ၸိူင်ႉဝႃႈ မၼ်းမီးလၢႆလၢႆမဵဝ်း တီႈဢၼ်မၼ်းၸမ်ပဵၼ်ၼၼ်ႉ တီႈဢၼ်မၼ်းထုၵ်ႇလီလႆႈပဵၼ် ထုၵ်ႇလီလႆႈႁဵတ်းၼၼ်ႉ မိူၼ်ၸိူင်ႉဝႃႈ พื้นที่ต้องเหมาะสม တီႈဢၼ်ႁဝ်းတေၽုၵ်ႇၼၼ်ႉၵေႃႈ ႁႂ်ႈမၼ်းလႅပ်ႈ ႁႂ်ႈမၼ်းၶႅမ်ႉလႅပ်ႈ တႃႇတေၽုၵ်ႇတႅင်တဝ်ႈ ၼႆၶႃႈၼေႃႈ။ แหล่งน้ำ မၢႆထိုင်ဝႃႈ တီႈဢၼ်ႁဝ်းတေၽုၵ်ႇၼၼ်ႉ မၼ်းတွင်ႈမီးၼမ်ႉလႆ ၼမ်ႉၽၢၼ်ႇ ႁိုဝ် ၼမ်ႉမေႃႇၵေႃႈ ႁႂ်ႈမၼ်းမီး ၼႆၸိူင်ႉၼႆၶႃႈ။ ၼႆႉ ต้องมี และปุ๋ยที่ดี ၵေႃႈမီးမဵဝ်းဢၵျႃႇ တီႈဢၼ်မၼ်းလီလီ ปุ๋ยที่ดี ၼေႃႈ လႄႈ မီးမဵဝ်းဢၵျႃႇ တီႈဢၼ်မၼ်းလီလီ มีคุณภาพ တီႈဢၼ်မၼ်းၶႅမ်ႉလႅပ်ႈ တီႈဢၼ်မၼ်းၶႅမ်ႉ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  เพราะ ၵွပ်ႈပိူဝ်ႈဝႃႈ การปลูก ၵၢၼ်ၽုၵ်ႇတႅင်တဝ်ႈ ถ้าขาดปุ๋ย ပေႃးဝႃႈဢမ်ႇမီးပုၺ်ၵေႃႈ ก็เปรียบ ၵေႃႈတႅၵ်ႈမိူၼ်ၸိူင်ႉၵူၼ်း ၸိူင်ႉၼႆၶႃႈၼေႃႈ။ မၼ်းမိူၼ်ၸိူင်ႉၵႂႃႇတႅၵ်ႈၵူၼ်း လႆႈၵိၼ်ၶဝ်ႈၼႆၶႃႈ။ ၶိုၼ်းထွမ်ႇလၢႆလၢႆၵမ်းၼႃႇၼွင်ႉၼႃႇ။